မိူဝ်ႈၵူႈပွၵ်ႈတႆး ယွၼ်ႉပိူဝ်ႈႁဝ်းမီး ႁဝ်းဝူၼ်ႉဝႃႈ ႁဝ်းမီးပၢင်ႇလၢႆႇ ႁဵတ်းၵေႃႉမၢၼ်ႈၼႃႇ ၵမ်းလိုၼ်းသုတ်းမႃး ၽႅၼ်ႇလိၼ်ၼၼ်ႉၵေႃႈ ပဵၼ်မၢၼ်ႈၼႃႇၼႃႇ။ တႄႉတႄႉၼႆႉ ပၢင်ႇလၢႆႇမႃးၼႃႇ ပၢင်ႇလၢႆႇၼႆႉတႄႉ မၼ်းထၢမ်ဝႃႈ ၸွင်ႇလူဝ်ႇမီးႁႃႉ လူဝ်ႇမီးၶႃႈ။ ၵူၺ်းၵႃႈ ပေႃးမၼ်းမီး ဢမ်ႇယူႇလွတ်ႈလႆႈႁႃႉၼႆ ဢမ်ႇၸႂ်ႈၶႃႈ။ လၢႆလၢႆမိူင်းၼႃႇ မီးပၢင်ႇလၢႆႇၵေႃႈမီးယူႇၶႃႈ။ ၼႂ်းမိူင်းၸိုင်ႈလၢဝ်းၼႆႉ မီးပၢင်ႇလၢႆႇ ၶဝ်ၵေႃႈယင်းယူႇမႃးလႆႈၶႃႈၼႃႇ။ ၵူၺ်းၵႃႈ တႆးႁဝ်းၶႃႈတႄႉၼႆႉ တိုဝ်ႉတၢင်းၽၢတ်ႇဢွၵ်ႇၼႆႉ ဢမ်ႇမီးဢႃႉၼႃႇ။ တိုဝ်ႉတၢင်းပဵၼ်မိူင်းႁူမ်ႈတုမ် ယူႇၸွမ်းမၢၼ်ႈၵႂႃႇၼၼ်ႉၼႆႉၼႃႇ။ လီ ပေႃးမၢၼ်ႈလီၵေႃႈ ႁဵတ်းၵေႃႉမၢၼ်ႈၵႂႃႇ ပေႃးမၢၼ်ႈလီၵေႃႈ ႁဝ်းၶိုၼ်းတိုၵ်းမၢၼ်ႈၼၼ်ႉၼႆႉၼႃႇ။ ပေႃးဝႃႈႁဝ်းၵႂႃႇတေႃႇသူႈသိုၵ်းမၢၼ်ႈ ပဵၼ်တႄႉပဵၼ်ဝႃႈၼႆ ၽႅၼ်ႇလိၼ်ႁဝ်းၼႆႉ တေၸဵဝ်းလႅဝ်ၼမ်သိူဝ် ႁဝ်းၵႂႃႇတေႃႇသူႈမၢၼ်ႈထႅင်ႈၼႃႇ။ တၢင်းၼႆႉၵေႃႈ ၸုမ်းၼႆႉ တၢင်းၼႆႉၵေႃႈ ၶိူဝ်းၼႆႉ ဢဝ်ဝႆႉၼႆ။ မၢၼ်ႈၼႆႉ သင်ဝႃႈပဵၼ်ဝူဝ်းပဵၼ်တူဝ်ၼႆၵေႃႈ မႃးဢဝ်ဝူဝ်းပိုၵ်းၼႆ ၽႂ်ၶႂ်ႈၵိၼ်မႃးၵႂႃႇ။ ဝူဝ်းၼႆႉပဵၼ်ၶွင်တႆး တႆးပဵၼ်ၸဝ်ႈၶွင်ဢႃႈ။ ၵူၺ်းၵႃႈ တႆးလႆႈလဵင်ႉၼမ်ႉ ဢွႆႇယိူဝ်ႈဢွႆႇၽိူင်းမၼ်းၼႃႇ လုမ်းလႃးမၼ်း။ ၵူၺ်းၵႃႈဝႃႈ ပေႃးပဵၼ်ၼိူဝ်ႉမႃးၼႆ ၵေႃႉလႂ်ၶႂ်ႈလႆႈၼိူဝ်ႉမႃးဢဝ်ဝႆႉ မၢၼ်ႈတေၵေႃႈမႃးၸႅၵ်ႇပၼ်ႁဝ်းၶႃႈ။ မၼ်းပဵၼ်ၸိူင်ႉၼၼ်ၵူၺ်း။ တႄႇဝႃႈ တႆးႁဝ်းၼႆႉၼႆႉ ဢမ်ႇၶႂ်ႈႁူမ်ႈမၢၼ်ႈၼႃႇ။ မၢၼ်ႈၼႆႉပဵၼ်ၽူႈၶဵၼ်ႁဝ်း ၵူၺ်းၵႃႈ ႁဝ်းတေၵႂႃႇတိုၵ်းပႅတ်ႈမၢၼ်ႈဢိူဝ်ႈၼႆ ပေႃးႁဝ်းဢမ်ႇလႆႈလွင်ႈၽွမ်ႉႁူမ်ႈတေႃႇယၢင်းၶဝ် ၶၢင်ၶဝ် ယၢၵ်ႈၶၢႆႇၶဝ် ၶျၢင်းၶဝ် ၼိုင်ႈ ႁဝ်းၵႂႃႇတိုၵ်းမၢၼ်ႈဢဝ်ၶိူဝ်းၼႆႉ ၶႅၼ်းၸဵဝ်းႁၢႆၼႃႇ။ မိူဝ်ႈလဵဝ်ၼႆႉ မၢၼ်ႈၼႆႉ ပွႆႇတူဝ်တႅၼ်းမၢၼ်ႈၼႆႉၶိုၼ်ႈမႃးၼေႃႈ၊ ဢၼ်ပဵၼ်တူဝ်တႅၼ်းၶႄႇၶဝ်ႈမႃး တူဝ်တႅၼ်းမၢၼ်ႈၶဝ်ႈမႃး တႆးႁဝ်းသမ်ႉ တေၵႂႃႇပိုင်ႈထႆးၼႆ သူၸဝ်ႈဝူၼ်ႉတူၺ်းၶႃႈ၊ ႁဝ်းတေပိုင်ႈသင်လႆႈတင်းထႆးၶႃႈ ၵူႈဝၼ်းၼႆႉ ပိုင်ႈလႆႈ။ ထႆးၼႆႉ လိူဝ်သေဝႃႈ လုၵ်ႈႁဝ်းယႂ်ႇမႃး ၵိူတ်ႇမႃးၼႆ ႁဵတ်းပၼ်ဝႆႉ 10 ပီမၼ်းႁႄ လုၵ်ႈလၢၼ်ႁဝ်း လႆႈဝႆႈထႆးၵႂႃႇၵေႃႈ လႆႈဝႆႈထႆးၵေႃႈ လႆႈဝႆႈယူႇ တႃႇတေယူႇမိူင်းထႆး 10 ပီ 20 ပီၵႂႃႇၼႆ ပေႃႈမႄႈပူႇၼၢႆးတၢႆၵႂႃႇၵေႃႈ လုၵ်ႈလၢၼ်ယဵၼ်းပဵၼ်ထႆးဢႃႈ။ ဢၼ်ၼႆႉ တၢင်းၼိုင်ႈႁဝ်းသုမ်းဢႃႈ။ ၵမ်းၼႆႉ လႅၼ်လိၼ်ႁဝ်း သိုၵ်းႁဝ်းမီးဝႆႉၸိူင်ႉၼၼ် မၼ်းပဵၼ်ႁူဝ်ပၼ်ထႆးၵူႈဝၼ်းၼႃႇ ၼႃႇ။ ၵေႃႈမီးထႆးၵေႃႈ ႁဝ်းဢမ်ႇၸၢင်ႈမီး ၸၢင်ႈတၢင်ႇတပ်ႉသိုၵ်းလီလီၶႃႈလႄႈ ႁဝ်းၵေႃႈ ၵႃႈလႆႈပိုင်ႈထႆးၶႃႈၼႃႇ။ ထၢမ်ဝႃႈ ပိုင်ႈထႆးသေလႄႈ တႆးလႆႈမိူင်းၵွၼ်းၶေႃ ႁႃႉ ဢမ်ႇပဵၼ်လႆႈ။ ပေႃးဝႃႈ မၢၼ်ႈလႄႈထႆးၼႆႉ ပႆႇယိုဝ်းၵၼ်ၼႆ ထႆးၼႆႉ ၶဝ်တေပႆႇဝႆႉၵႃႈၶၼ်တႆးၶႃႈၼႃႇ။ ပေႃးဝႃႈ မၢၼ်ႈလႄႈထႆးယိုဝ်းၵၼ်မိူဝ်ႈလႂ် မိူဝ်ႈၼၼ်ႉၼႆႉ ၶဝ်တေဝႆႉၵႃႈၶၼ်တႆး ယွၼ်ႉပိူဝ်ႈသင် လူဝ်ႇဢဝ်တႆးၼႆႉ ၶဝ်ႈပၢင်တိုၵ်းၶႃႈ။ ၵမ်းၼႆႉ ပေႃးတႆးၶဝ်ႈပၢင်တိုၵ်းၼႆ ထႆးၶဝ်ၼႆႉ ႁိပ်ႇၶဝ်ႈၵႂႃႇ ၶဝ်လႆႈၼႃႈလိၼ်ၸွမ်းထႅင်ႈ။ သူထူဝ်းၵႂႃႇတၢင်းၼႆႈ ႁဝ်းလူဝ်ႇၶူဝ်းမၼ်းၼႃႇ ၼႃႇ။ ၽႅၼ်ႇလိၼ်ႁဝ်းၼႆႉ တူၵ်းၼႂ်းၽႅၼ်ႇလိၼ်ထႆး ထႆးၵေႃႈ ဢထိပတႆးၶွင်ထႆး ထႆးၵေႃႈ တေတင်ႈဝႆႉထႅင်ႈဢႃႈ ၼႃႇ။ ၸင်ႇဝႃႈ ႁဝ်းၶႃႈမႃးတူၺ်းၶႃႈလႄႈ ၸွမ်းလႅၼ်လိၼ်ၸိူဝ်းၼႆႉ ထႆးၶဝ်ၼႆႉ ဢမ်ႇပၼ်ႁႂ်ႈႁဵတ်းႁိူၼ်းလင်ယႂ်ႇလင်လူင်ၼႆႉ ဢမ်ႇပၼ်ႁဵတ်းယဝ်ႉမႃးဢႃႈ။ သင်ၸိူဝ်ႉဝႃႈ ဝၼ်းၼိုင်ႈ ဝၼ်းလီမႃး လူဝ်ႇတိုၵ်းၵၼ်တင်းမၢၼ်ႈမႃးၼႆ ယႃႇႁႂ်ႈမၼ်းမီးသၢၵ်ႈသေႇလၵ်းထၢၼ်ဝႃႈ လႅၼ်လိၼ်ဢၼ်ၼၼ်ႉ လႅၼ်လိၼ်မိူင်းႁူမ်ႈတုမ် ယႃႇပေႁႂ်ႈမၼ်းမီး။ မၼ်းပဵၼ် တူၺ်းၶႃႈလႄႈ မၼ်းၵေႃႈပွၵ်ႈ လႅၼ်လိၼ်ဢၼ်ၼၼ်ႉ ၸဝ်ႈၶုၼ်သၢင်မႃးယူႇဝႆႉ။ မိူဝ်ႈတူၺ်းၶႃႈ ႁိၼ်တႅၵ်ႇမူတ်းလႄႈၼႆႉ ပဵၼ်မိူင်းထႆး ၵိုၼ်းဢိုၵ်းဢိုၵ်းမူတ်းလႄႈ။ ၸၢဝ်းၵူၼ်းယူႇၼႂ်းပိုၼ်ႉတီႈၼႆႉ ပဵၼ်ၸၢဝ်းၶိူဝ်းတႆး ၸၢဝ်းၶိူဝ်းၶႄႇ ၵူၺ်းၵႃႈ ယိပ်းဝႆႉထႆး ဢထိပတႆးၶွင်ထႆး လႅၼ်လိၼ်ထႆး သိုၵ်းထႆးယူႇမူတ်းဢႃႈ။ ၼႆၶႃႈ ၸင်ႇဝႃႈ ထႆးၶဝ် ပေႃးငဝ်းလၢႆးမၼ်းသုၵ်ႉသၵ်ႉ ၶဝ်တေဢဝ်ႁဝ်းၼႆႉ ၶဝ်ႈၼႃႈသိုၵ်း၊ ပေႃးငဝ်းလၢႆးမၼ်းလီ ၶဝ်တေႁဵတ်းၵေႃႉမၢၼ်ႈ ဢဝ်ႁဝ်းၼႆႉပဵၼ်ႁူဝ်ႉ။ ပေႃးဢမ်ႇႁူႉလႆႈၼႃႇ ထႆးၶဝ်ၼႆႉ ၸွႆႈႁဝ်း ပိူၼ်ႈၸွႆႈႁဝ်းလႆႈၸႂ်ဢႃႈ၊ ၸွႆႈႁဝ်း ပေႃးပိူၼ်ႈၸွႆႈႁဝ်း ၸွႆႈၼႆ ပိူၼ်ႈၶႂ်ႈလႆႈငိုၼ်းႁဝ်းမိုၼ်ႇၼႃႇ။ ဢၼ်ၼၼ်ႉ မၼ်းမွၵ်ႈၵႃႈၼၼ်ႉၼႃႇ။ ၵေႃႈဝႃႈ ႁဝ်းထၢမ်ဝႃႈ ႁဝ်းႁႂ်ႈထႆးလႄႈတႆး ႁၼ်ၽိတ်းၼိူဝ်ၵၼ်ႁႃႉ ဢမ်ႇၸႂ်ႈၶႃႈၼႃႇ။ ဢၼ်ၼၼ်ႉ ပဵၼ်လၢႆးယူႇလွတ်ႈ တွၼ်ႈတႃႇတႆး၊ တႆးၵေႃႈ လႆႈပိုင်ႈဢိင်ၶဝ်၊ ထႆးၵေႃႈ တွၼ်ႈတႃႇၶဝ်ယူႇလွတ်ႈလႆႈ တၢင်းၼိုင်ႈ ပဵၼ်ႁူဝ်ႉၶွင်ၶဝ်၊ တၢင်းၼိုင်ႈ ၶဝ်လူဝ်ႇၵႃႉၶၢႆတေႃႇမၢၼ်ႈ ၶဝ်ၵေႃႈ ၸႂ်ယႂ်ႇႁဝ်းၶႃႈၼႃႇ။ ထၢမ်ဝႃႈ ၶဝ်တေမုင်ႈမွင်းႁႂ်ႈတႆးၼႆႉ ထိုင်တီႈၸၼ်ႉ ပေႃးလႆႈၽၢတ်ႇဢွၵ်ႇပဵၼ်မိူင်းၵွၼ်းၶေႃဝႃႈ ဢၼ်ၼၼ်ႉ လွတ်ႈဝူၼ်ႉၼေႃႈ လွတ်ႈၼွၼ်းၽၼ်ၼေႃႈ ဢမ်ႇပဵၼ်မႃးလႆႈ။ ထႆးၼႆႉ ပေႃးမၼ်းထုၵ်ႇတႅပ်းတတ်းၽႅၼ်ႇလိၼ်ပၼ် လႅပ်ႈတေပဵၼ်ၽေးတေႃႇမၼ်းၼႆ မၼ်းတႅပ်းပၼ်ၶႃႈ။ မိူဝ်ႈၵူႈပွၵ်ႈၼႆႉ လၢဝ်း ပဵၼ်မိူင်းၶိုၼ်ႈၶွင်ထႆးၶႃႈ၊ ၵမ်ႇပူးတီးယႃး ပဵၼ်မိူင်းၶိုၼ်ႈၶွင်ထႆးၶႃႈ။ ယွၼ်ႉပိူဝ်ႈထႆးၼႆႉ ဢမ်ႇၶႂ်ႈၵႂႃႇတိုၵ်းၾရင်ႇသဵတ်ႈ ဢမ်ႇၶႂ်ႈၵႂႃႇသုၵ်ႉသၵ်ႉၸွမ်းပိူၼ်ႈၼႆႉ တႄႇဝႃႈ ယွမ်းပၼ်ၾရင်ႇသဵတ်ႈ ႁဝ်းပိူင်ႇႁဝ်းၵေႃႈထွႆမႃး ၶဝ်ပွႆႇပႅတ်ႈတင်းပုၼ်ႉ။ မိူၼ်ၸိူင်ႉၼင်ႇ တႃႈၶီႈလဵၵ်း ၵဵင်းတုင် တေႃႇပေႃးထိုင်ၵဵင်းတုင်ၼႆႉ မိူဝ်ႈၵူႈပွၵ်ႈၼႆႉ ယူႇၽၢႆႇတႂ်ႈသယၢမ်း ဢုပ်ႉပိူင်ႇၶႃႈ။ ၵမ်းၼႆႉ ဢင်းၵိတ်ႉၶဝ်ႈမႃးပုပ်ႉၼႆ ထႆးၼႆႉ တေလႆႈမီးပၼ်ႁႃတေႃႇဢင်းၵိတ်ႉၼႆ ႁဝ်းမီးပၼ်ႁႃ ႁဝ်းတေတတ်းၽႅၼ်ႇလိၼ်ၼႆႉ ပၼ်ဢင်းၵိတ်ႉဢုပ်ႉပိူင်ႇဢႃႈ။ ၵမ်းၼႆႉ ဢင်းၵိတ်ႉဢုပ်ႉပိူင်ႇ ဢင်းၵိတ်ႉဢဝ်ၵႂႃႇႁူမ်ႈမၢၼ်ႈဝႆႉလႄႈ ၵမ်းၼႆႉ ၼႂ်းၽႅၼ်ႇလိၼ်မိူင်းႁူမ်ႈတုမ်တင်းသဵင်ႈၸိူဝ်းၼႆႉ မိူဝ်ႈၼၼ်ႉ ၼႂ်းမိူင်းႁူမ်ႈတုမ် ပႆႇၵိူတ်ႇၶိုၼ်ႈၵၼ်လူးၼေႃႈ။ ၼႂ်းၽႅၼ်ႇလိၼ်မိူင်းတႆး ၶွင်မၢၼ်ႈၼႆႉ ၵႂႃႇယိုတ်း ဢင်းၵိတ်ႉၼႆႉ ၵႂႃႇယိုတ်းမၢၼ်ႈတၢင်း။ ပေႃးယိုတ်းမၢၼ်ႈပုပ်ႉၼႆ ၽႅၼ်ႇလိၼ်ၶၢင် ၶျၢင်း ယၢင်း မွၼ်း တႆးၵေႃႈ သူယူႇၵူၺ်းသူလႄႈ ၶျၢင်းၵေႃႈ သူၵူၺ်းသူ ယၢင်းယူႇၵူၺ်းသူလႄႈ ပိူၼ်ႈႁွင်ႉဝႃႈ ၸႅၵ်ႇၽႄသေဢုပ်ႉပိူင်ႇ ၼႃႇ ယႃႇပေႁႂ်ႈၸၢဝ်းၶိူဝ်းၸိူဝ်းၼႆႉ ၵႂႃႇၸွႆႈမၢၼ်ႈ ဢုပ်ႉလႆႈမၢၼ်ႈပုပ်ႉဝႃႈၼႆၵေႃႈၼႆ ဢင်းၵိတ်ႉသုမ်းပၢင်တိုၵ်းဢမေႇရိၵၢၼ်ႇ ဢင်းၵိတ်ႉသုမ်းပၢင်တိုၵ်းဢမေႇရိၵၢၼ်ႇ ၶိုၼ်းမိူဝ်းၶိုၼ်း ပေႃးမိူဝ်းဢမေႇရိၵၢၼ်ႇ ၸႂ်ႉပၼ်မိူင်းႁဝ်းလူး မိူင်းလႂ်သုမ်းပၢင်တိုၵ်း မိူင်းၼၼ်ႉ တေလႆႈပၼ်ၶိုၼ်းမိူင်းဢလႃႇ မိူင်းလႃႈၼႃႇ ၼႆႉၶူဝ်းမိူင်းတီႈၶဝ်ၵႂႃႇယိုတ်းဢဝ်ၼၼ်ႉ တေပၼ်ၶိုၼ်းမူတ်း။ ၵမ်းၼႆႉ ဢင်းၵိတ်ႉမိူဝ်းၵႂႃႇ မိူင်းႁဝ်းၵေႃႈ ၵမ်းၼႆႉ ႁူမ်ႈႁၼ်ပႅတ်ႈၼႃႇ ႁဝ်းၵေႃႈၵွႆတီႈၼႆႈၼႃႇ။ မိူဝ်ႈပၢၼ်ဢင်းၵိတ်ႉၼႆႉ တိုၵ်ႉမီးမိူင်းၵူၺ်းႁဝ်း ဢင်းၵိတ်ႉၼႆႉ မၼ်းမႃးဢုပ်ႉပိူင်ႇၼႃႇ မၼ်းမႃးဢုပ်ႉပိူင်ႇႁဝ်း မႃးပဵၼ်ၶုၼ်ႁဝ်းၵၼ်ၼႃႇ ဢဝ်ႁဝ်းပဵၼ်မိူင်းၶိုၼ်ႈၼႆၶႃႈၼႃႇ။ မိူၼ်ၸိူင်ႉမၢၼ်ႈႁဝ်း ဢဝ်မိူင်းယူႇၽၢႆႇတႂ်ႈမၼ်းၼႃႇ ၼႃႇ ၵူႈမဵဝ်းမဵဝ်း တေလႆႈယူႇၽၢႆႇတႂ်ႈပိူင်ဢင်းၵိတ်ႉမူတ်းဢႃႈ။ ၵမ်းၼႆႉ ၸဝ်ႈၾႃႉတႆး ၸဝ်ႈၾႃႉတၢင်ႇၸၢဝ်းၶိူဝ်း ၸွႆႈဢင်းၵိတ်ႉ ၼႃႇ ၸွႆႈဢင်းၵိတ်ႉ။ ပေႃးၼၼ်ၼႃႇ ၼႆ မၢၼ်ႈၵေႃႈ ဢမ်ႇၸၢင်ႈတူင်ႉဢႃႈ။ ပေႃးမၢၼ်ႈဢမ်ႇၸၢင်ႈတူင်ႉဢဝ်ၵေႃႈၼႆ မၢၼ်ႈၼႆႉႁိုဝ် မၢၼ်ႈၵေႃႈ လႆႈႁႃလွၵ်းလၢႆးမၼ်းၼႃႇ ၶႃႈၼႃႇ။ တေဢဝ်ဢင်းၵိတ်ႉမႃးၼႆႉ တေဢဝ်ၵျႃႇပၢၼ်ႇမႃးၼႆႉၼႃႇ၊ ဢင်းၵိတ်ႉ ၵျႃႇပၢၼ်ႇၼႃႇၶႃႈ။ ၶႃႈႁိမ်မၼ်း ႁဝ်းလူဝ်ႇဢေးသျႃးၼႆႉၼေႃႈ၊ ၵျႃႇပၢၼ်ႇႁဝ်းၶႂ်ႈလႆႈ ဢင်းၵိတ်ႉႁဝ်းၶႂ်ႈလႆႈၼႃႇ ၼႃႇ။ မိူၼ်ၼၼ်ၶႃႈၼေႃႈ၊ ႁဝ်းဝႃႈ ယုၵ်ႉၼႆႉ တႅၵ်ႈမၼ်းၵႂႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ တႆးမိူင်းထႆးၼႆႉ တႃႇဝႃႈ မိူင်းၼႆႉ ႁဝ်းတေၵႂႃႇႁပ်ႉႁွင်း ႁႂ်ႈမၼ်းပဵၼ်မိူင်းၵူၼ်းၶွႆ ႁဝ်းတေၸွႆႈ။ ယႃႇပေဝူၼ်ႉ ထႆးဢမ်ႇႁတ်းႁဵတ်း၊ ထႆးဢမ်ႇႁတ်းၸိူင်ႉၼၼ်ၶႃႈ။ တႄႉတႄႉမၼ်းၼႆႉ ပေႃးဝႃႈ ထႆးၶဝ်ၼႆႉ ၶဝ်ၸုၵ်းမၼ်ႈယူႇ ၶေႃႈၵႂၢမ်းမၼ်းဝႃႈ သယၢမ်းၼႆႉ လႅၼ်လိၼ်ၼႆႉ တိတ်းၸပ်းၶႄႇ မၢႆထိုင်ပႃးမိူင်းတႆးတင်းသဵင်ႈဢႃႈ။ ထႆးၶဝ်ဢမ်ႇႁတ်းလၢတ်ႈဢေႃႈၵေႃႈၶႃႈ ဝၼ်းမိူဝ်ႈၼႆႉ ၼႃႇ။ တင်ႈတႄႇၼႂ်းႁူင်းႁဵၼ်းၵေႃႈ ဢမ်ႇႁတ်းသွၼ်ဢေႃႈၶႃႈ ဝၼ်းမိူဝ်ႈၼႆႉ ထႆးၶဝ် ၸိူင်ႉၼၼ်ၶႃႈ။ ဢၼ်ပူၼ်ႉမႃးၵေႃႈ ပွႆႇမၼ်းပူၼ်ႉၵႂႃႇလႃႈ။ မိူဝ်ႈလဵဝ်ၼႆႉ လႅၼ်လိၼ်မၼ်းမၵ်းမၼ်ႈပၼ်ၵၼ်ယဝ်ႉ။ ႁဝ်းလူဝ်ႇႁၵ်ႉသႃလႅၼ်လိၼ် ဢၼ်လႆႈမၵ်းမၼ်ႈၼႆႉ ၼင်ႇႁိုဝ်တေဢမ်ႇသုမ်းၵႂႃႇထႅင်ႈၵေႃႈယဝ်ႉ ၼႃႇ။ ထႆးၶဝ်ၼႆႉ ဢမ်ႇၸႂ်ႈဝႃႈ ၶဝ်ဢမ်ႇႁူႉၶႃႈ။ ထႆးၼႆႉ မိူဝ်ႈပၢၼ်သယၢမ်းၼႆႉ လႅၼ်လိၼ်မိူင်းတႆးတင်းသဵင်ႈၼႆႉ မၼ်းပဵၼ်ဢၼ်လဵဝ် ႁူမ်ႈၼင်ႇၶဝ်ၶႃႈ တီႈတႄႉမၼ်း။ သယၢမ်းမႃး လုၵ်ႉတီႈလႂ်မႃး လုၵ်ႉတီႈတႆးမႃးၶႃႈ ၼႃႇ။ တႄႇဝႃႈ ၵမ်းလိုၼ်းသုတ်းမႃး ၶဝ်ဢမ်ႇၶႂ်ႈဢဝ်သယၢမ်းၼႆႉ ၶဝ်ႈမႃးၸႂ်ႉ ၼႃႇ။ ၵွပ်ႈဝႃႈ သယၢမ်းၼႆႉ မၼ်းပဵၼ်ပႃးဝႆႉတႆးသုၼ်ႇယႂ်ႇ ပႃးဝႆႉတႆးၼမ်ဝႆႉ မိူဝ်ႈၼၼ်ႉ မိူဝ်ႈပၢၼ်ဝႃႈသယၢမ်း ၼႃႇ။ မၼ်းၸင်ႇဝႃႈ မိူဝ်ႈလဵဝ်ၼႆႉ ၶဝ်လႅၵ်ႈလၢႆႈပႅတ်ႈ ၵႂၢမ်းမၼ်းဝႃႈ သယၢမ်းၼႆႉ ၶဝ်ဢမ်ႇမီးဢႃႈ။ ၶဝ်မႃးလၢတ်ႈဝႃႈ ထႆးၼႆႉ ဢဝ်ထႆးၼႆႉ မႃးဢိုၼ်ပႅတ်ႈသယၢမ်းၼႆႉ ၵမ်းၼိုင်ႈၶႃႈ။ ဝႃႈသယၢမ်းၼႆႉသမ်ႉ ဢဝ်သယၢမ်းၼႆႉ ၵႂႃႇဢိုၼ်ပႅတ်ႈၵူႈၸၢဝ်းၶိူဝ်း။ ပေႃးဝႃႈဢီႇသၢၼ်ႇဝႃႈ ဝႃႈမႃႇလႃႇယူႇဝႃႈ သုၽၢၼ်ႇဝႃႈ ယွၼ်းဝႃႈ ၼူၼ်ႉၼီႈၼၼ်ႉဝႃႈ မၼ်းတေၸႅၵ်ႇတႅၵ်ႇၵၼ်။ ပေႃးဝႃႈသယၢမ်းၼႆႉ လႆႈၵူႈၸၢဝ်းၶိူဝ်းယွမ်းႁပ်ႉဝႃႈ ၼႆၼႆၵမ်းၼႆႉ ဢဝ်သယၢမ်းၼႆႉ မႃးဢိုၼ်ၵူႈၸၢဝ်းၶိူဝ်းၵမ်း။ ၵမ်းၼႆႉ ပေႃးသယၢမ်းၼႆႉ ပေႃးဝႃႈၵမ်းၼႆႉ ထႆးဢမ်ႇႁႆႈ ထႆးၵႅၼ်ႇၶႅင်မႃးၼႆ ထႆးၼႆႉ ၶိုၼ်းယႃႉပႅတ်ႈသယၢမ်းၼႆႉ ၶိုၼ်းဢဝ်ထႆးၼႆႉ ယူႇၼိူဝ်သယၢမ်း ဢဝ်သယၢမ်းၼႆႉ ႁၢႆလၢႆၵႂႃႇပႅတ်ႈၵမ်းၼႆႉ ၼႃႇ။ ဢၼ်ၼၼ်ႉ ၶႃႈမႃးတူၺ်းလီလီ ပိုၼ်းမၼ်းၼႂ်းတႆးၶဝ်ၼႆႉ ၵႂၢမ်းဝႃႈသယၢမ်းၼႆႉ မၼ်းလုၵ်ႉတီႈလႂ်မႃး မၼ်းလုၵ်ႉတီႈဢင်းၵိတ်ႉ ၶဝ်ႁွင်ႉသျႅၼ်း သျႅၼ်းၼႃႇ။ ထႆးၶဝ်ႁွင်ႉ ၵႂၢမ်းဝႃႈသျႅၼ်းၼႆႉ မၼ်းပီႇ ၼႃႇ။ ၶဝ်ႁွင်ႉသယၢမ်း သယၢမ်းၼႃႇ။ မိူၼ်ၸိူင်ႉၼင်ႇ ၶမဵၼ်ၶဝ်ႁွင်ႉထႆးၼႆႉ ၶဝ်ဢမ်ႇႁွင်ႉထႆး ၶဝ်ႁွင်ႉသဵၼ်ႈ သဵၼ်ႈၼႃႇ ဝႃႈၼႆ ဢဝ်သဵၼ်ႈ ၶဝ်ဝႃႈသဵၼ်ႈ သဵၼ်ႈၼေႃႈ သဵၼ်ႈၼႆႉ မၼ်းလုၵ်ႉတီႈလႂ်မႃးၼႆႉ မၼ်းလုၵ်ႉတီႈသျႅၼ်းၼၼ်ႉမႃးဢေႃႈ လုၵ်ႉတီႈသယၢမ်း လုၵ်ႉတီႈတႆးၼၼ်ႉမႃးဢေႃႈ ၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ပီႈၼွင်ႉပလွင်ၶဝ်ဝႃႉ ၶဝ်ႁွင်ႉတႆးၵေႃႈ ႁွင်ႉသဵၼ်ႈၼႆၶႃႈ ၼႃႇ ႁွင်ႉတူဝ်လဵဝ်ၵၼ်။ ၵမ်းၼႆႉ ၶမဵၼ်ၼႆႉ ပီႈၼွင်ႉဝႃႉၶဝ်ၼႆႉ ငဝ်ႈၶၢမ်ႇ ငဝ်ႈၶဝ်တႄႉတႄႉၼႆႉ ၶဝ်ၵေႃႈ မၼ်းသၢႆလဵဝ်တင်းၶမဵၼ်ၼႃႇ တႄႉတႄႉမၼ်းၼႃႇ ၶဝ်ၵေႃႈႁွင်ႉ ၶဝ်ႁွင်ႉထႆးၼႆႉ ႁွင်ႉသဵၼ်ႈတင်းသွင်ၽၢႆႇၼႃႇ ၶဝ်ႁွင်ႉတႆး ၶဝ်ႁွင်ႉသဵၼ်ႈ။ ဢၼ်ၼၼ်ႉ ၶဝ်မႃးယုၵ်ႉတူဝ်တႅၵ်ႈမၼ်းၼႃႇ မၼ်း ပေႃးဝႃႈႁဝ်းၶႃႈၶႆႈၼႄပိုၼ်းဢၼ်ပဵၼ်မႃးၵေႃႈ ၶဝ်ဝႃႈၼေႃႈ တႄႇဝႃႈ မိူဝ်ႈလဵဝ်ၼႆႉ ဢၼ်တႆးႁဝ်းၵေႃႈ လႆႈမုင်ႈမွင်းဝႃႈ ထႆးၶဝ်တေၸွႆႈတႆးႁဝ်းၽၢတ်ႇဢွၵ်ႇ ၸိူင်ႉၼၼ်ၸိူင်ႉၼႆၼႆႉ ႁဝ်းလွတ်ႈဝူၼ်ႉၼေႃႈ လွတ်ႈၼွၼ်းၽၼ်ၼေႃႈ လွတ်ႈတင်ႈတၢင်းမုင်ႈမွင်းတီႈၼႆႈလႆႈဢႃႈ ၼႃႇ ႁဝ်းတေႁိုဝ်လႃႇၼႆ သင်ဝႃႈထႆးၶဝ်ၽွမ်ႉ လႅၼ်လိၼ်သယၢမ်းထိုင်တီႈလႂ် လႅၼ်လိၼ်တႆးထိုင်တီႈလႂ် ႁဝ်းတေၵႄႈၶႆပပ်ႉပိူင်လၵ်းမိူင်းသေ ၶိုၼ်းယိုတ်းၽႅၼ်ႇလိၼ်ႁဝ်းၶိုၼ်းၼႆ ပေႃးထႆးၶဝ်ႁတ်းႁဵတ်းၸိူင်ႉၼၼ်တႄႉ တႆးႁဝ်းၼႆႉ မီးတၢင်းလိူၵ်ႈ တႃႇတေယူႇၸွမ်းထႆးၼႃႇ။ ၵူၺ်းၵႃႈ ထႆးၶဝ်ဢမ်ႇႁတ်းႁဵတ်း ဢမ်ႇႁတ်းၵႄႈ တႃႇတေၵႄႈပပ်ႉပိူင်လၵ်းမိူင်းၼႆ ထႆးၶဝ်ၼႆႉ ၼိုင်ႈၵေႃႈယူႇၵႃႈၵႄႈမႃး ၼိုင်ႈၵေႃႈယူႇၶဝ်ဝႅတ်ႉတူဝ်ၶဝ်ၵႅပ်ႈမႃးလႆႈလႄႈ ထႆးၶဝ်ပပ်ႉပိူင်လၵ်းမိူင်းသုင်သုတ်းၶဝ်ၼႃႇ။ ဢၼ်ၼႆႉ တီႈမၼ်းတေလႅပ်ႈၵႂႃႇတုမ်ႉတိူဝ်ႉတေႃႇတၢင်ႇမိူင်း ၶဝ်လႆႈဢူၼ်ႈၼႃႇ ထႆးၼႆႉၼႃႇ။ မၼ်းတေၵႂႃႇလၢႆးၼၼ်ႉ တူၺ်းၶႃႈ ၶဝ်ယွမ်းသုမ်းၵၼ်ၵေႃႈ မိူဝ်ႈၵူႈပွၵ်ႈၼႆႉ ယွၼ်ႉပိူဝ်ႈၶဝ်ဢမ်ႇၶႂ်ႈမီးပၼ်ႁႃၾရင်ႇသဵတ်ႈ ယွမ်းသုမ်းၶမဵၼ်တင်းသဵင်ႈဢႃႈ။ ၵမ်းၼႆႉ မိူၼ်ၸိူင်ႉၶမဵၼ်လႅင် ၶမဵၼ်လမ် ၶမဵၼ်လႅင် ၶမဵၼ်လမ် ၶဝ်တိုၵ်းၵၼ်ၼႆႉ ထႆးၶဝ်မီးသုၼ်ႇၵဵဝ်ႇၶွင်ႈတင်းၼမ်ၼႃႇ။ ၵမ်းၼႆႉ ၶမဵၼ်ၼႆႉ ဢူၼ်ႈဢွၼ်ႇၼေႃႈ ထိုင်ဝႃႈ ၶမဵၼ်ႁုၼ်းသဵၼ်ႇၼႆႉ ၶၢဝ်းတၢင်း 30-40 ပီ ၶိူင်ႈမိၼ်မီးလမ်း မိူၼ်ၸိူင်ႉၶႃႈဝႃႈၼၼ်ႉၶႃႈၼေႃႈ။ ၵမ်းၼႆႉ ထႆးဢဝ်ၶိုၼ်းယိုတ်းမူတ်းဢၼ်ၼႆႉ ပၢင်တိုၵ်းဢၼ်ၵိူတ်ႇၶိုၼ်ႈၵမ်ႈပူၼ်ႉၼႆႉၼေႃႈ ဢၼ်တိုၵ်ႉၵိုတ်းၵႂႃႇ မိူဝ်ႈလၢႆဝၼ်းပူၼ်ႉမႃးၼႆႉ ထႆးဢဝ်ၶိုၼ်းယိုတ်းမူတ်းဢႃႈ။ ဢၼ်ၵမ်ႇပူးၶျႃးၶဝ် ယူႇမႃးၶၢဝ်းတၢင်း 40 ပီပၢႆဢႃႈ မိူဝ်ႈလဵဝ် ထႆးၶိုၼ်းယိုတ်းၶိုၼ်းမူတ်းဢႃႈၶႃႈၼႃႇ။ ဢမ်ႇမူတ်းလီၵေႃႈ မၼ်းၼႂ်းႁူဝ်ပၢၵ်ႇၼႆႉ 90 ပုၼ်ႈၼႆႉ ထႆးယိုတ်းလႆႈမႃး။ ဢၼ်ၼႆႉၶႃႈၼႃႇ။ ၵမ်းၼႆႉ သင်ၸိူဝ်ႉဝႃႈ တိုၵ်းၵၼ်မႃးၶိုၼ်းယဝ်ႉ ၵမ်းၼိုင်ႈၼႆႉ ထႆးၼႆႉ တေယူႇၼႂ်းၼႃႈတီႈ ဢၼ်ၶမဵၼ်ယူႇၵူႈပွၵ်ႈ ႁႂ်ႈၶိုၼ်းတိုၵ်းၶမဵၼ်ႁႃႉ တိုၵ်းလႆႈလႄႈ သိုပ်ႇလႆႈၶမဵၼ်ၼႆႉ ၵမ်းၼႆႉၼႃႇ မီးတၢင်းလိူၵ်ႈ တႄႇဝႃႈ ၵႃႈလႆႈၵိုတ်းပၢင်တိုၵ်းၶႃႈ။ မိူဝ်ႈလဵဝ်ၼႆႉ မၢၼ်ႈဢူၼ်ႈဢွၼ်ႇ မွၵ်ႈၵႃႈၼႃႈႁႅင်းလႄႈ ထႆးၼႆႉ ဢမ်ႇႁတ်းၸွႆႈယၢင်း ဢမ်ႇႁတ်းၸွႆႈတႆး ၶႆႇမၢၼ်ႈလူမ်ႉပႅတ်ႈၵမ်းလဵဝ်လႃႇ ဝႃႈၼၼ်။ ယွၼ်ႉပိူဝ်ႈသင် ယွၼ်ႉပိူဝ်ႈထႆးတူၺ်းငဝ်းလၢႆးဝႃႈ ၸွင်ႇၶဝ်မီးလွင်ႈၽွမ်ႉၵၼ် ၸွင်ႇၶဝ်မီးပဝ်ႉမၢႆ တႃႇတေလႆႈၵွၼ်းၶေႃတႄႉတႄႉ။ ထႆးတူၺ်းဝႆႉတူဝ်ၼႆႉၶႃႈ ဢမ်ႇၸႂ်ႈဝႃႈထႆးဢမ်ႇၶႂ်ႈၸွႆႈ ဢမ်ႇၸႂ်ႈဝႃႈထႆးဢမ်ႇႁၢၼ်ၸွႆႈ သင်ၸိူဝ်ႉဝႃႈ ၶဝ်ႁၼ်ဝႃႈ ယၢင်း ရၶႅင်ႇ ၶျၢင်း ၶၢင် တႆး ယၢင်းလႅင် ယၢင်းၽိူၵ်ႇ ႁူမ်ႈၵၼ်လႆႈ မီးပဝ်ႉမၢႆဢၼ်လဵဝ်ၵၼ်လႆႈ ထႆးတေၸွႆႈတီႈၼႆႈၼႃႇ။ ယွၼ်ႉဝႃႈ ပေႃးတႆးထိုင်တီႈလႂ်ၵေႃႈ ဢႃႇၼႃႇထႆးထိုင်လႆႈတီႈၼၼ်ႈၵေႃႈလူး။ မိူၼ်ၸိူင်ႉၼင်ႇၶႄႇႁဵတ်းဢႃႈ ဝႃႉထိုင်တီႈလႂ် ဢႃႇၼႃႇၶႄႇထိုင်တီႈၼၼ်ႈ မၼ်းၵႂႃႇလၢႆးၼၼ်ႉ။ ထႆးၶဝ်ၶႂ်ႈႁဵတ်းဢႃႈ ၸိူင်ႉၼၼ် ၵူၺ်းၵႃႈဝႃႈ ၶဝ်မႃးတူၺ်း ယၢင်းၵေႃႈမီးလၢႆၸုမ်း တႆးၵေႃႈမီးလၢႆမူႇလၢႆၸုမ်း ပေႃးတေၵႂႃႇၸွႆႈတႆး ယွၼ်ႉပိူဝ်ႈပၼ်ႁႃသီႇယူႇႁႃတၢင်းၼႂ်းမိူင်းၶွင်မၼ်းၼႆႉ ဢမ်ႇၵႄႈလႆႈၼႃႇ။ ပေႃးမၼ်းမႃးယုင်ႈၵပ်းထႆး မီးပၼ်ႁႃၸွမ်းထႆးၼႆ ထႆးၼႆႉ တေၵႂႃႇပၼ်ႁႅင်းယၢင်းၽိူၵ်ႇၼႆ ပၼ်ႁႅင်းယၢင်းလႅင်ၼႆ ပၼ်ႁႅင်းတႆးၼႆ မၼ်းတေၵႂႃႇတုမ်ႉတိူဝ်ႉဢႃႇၼႃႇမၢၼ်ႈထႅင်ႈ။ ၸင်ႇဝႃႈ မၢၼ်ႈၵေႃႈႁူႉယူႇဝႃႈ ထႆးၶဝ်မီးယိူင်းဢၢၼ်းၸိူင်ႉႁိုဝ် မၢၼ်ႈၵေႃႈဢမ်ႇႁတ်းယုင်ႈ။ ထႆးၵေႃႈႁူႉယူႇဝႃႈ မၢၼ်ႈၼႆႉမီးယိူင်းၸၢၼ်းၼႃႇ။ ပေႃးဝႃႈမၢၼ်ႈႁူမ်ႈလႆႈၵူႈၸၢဝ်းၶိူဝ်းသေ ပဵၼ်မိူင်းႁူမ်ႈတုမ်ၸႅတ်ႈၸၢင်ႇ လႃႈဢူဝ်ႇၼႆႉ ၵမ်ႇပူးၶျႃး သိတ်ႉၽိတ်ႉၼႆမႃးလႃႈ သိတ်ႉၽိတ်ႉၼႆလႃႈ။ လၢဝ်းလႄႈ ၵမ်ႇပူးၶျႃးၼႆႉတႄႉ မၼ်းပႆႇပဵၼ်လႆႈၶႃႈ။ မိူဝ်ႈလဵဝ်ၼႆႉ ၵမ်ႇပူးၶျႃးၼႆႉ မၼ်းဢွၼ်ႇဢွၼ်ႇႁႅင်းၼႃႇယဝ်ႉဢႃႈၼႃႇ။ ထႆးၵေႃႈ ႁူတ်ႇပၼ်မၼ်းၵမ်းပူၼ်ႉၼႆႉ ဢွၼ်ႇဢွၼ်ႇႁႅင်းၼႃႇယဝ်ႉ။ တႃႇတေတိုၵ်းၵၼ်တင်းလၢဝ်းၼႆႉ မၼ်းပႆႇပဵၼ်လႆႈၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ၊ ယိၼ်းၸူမ်းပီႈၼွင်ႉၶဝ် တၢင်ႇမႃးၶႃႈၼႃႇ။